မႂ်ႇသုင်ၶႃႈ မၢင်ပွၵ်ႈၼႆႉ ႁဝ်းၵႆႉလၢတ်ႈဝႃႈ ႁဝ်းဢမ်ႇႁၢင်ႈလီ ႁဝ်းဢမ်ႇလီႁၵ်ႉၼႆသေ ၵႆႉၸႂ်တူၵ်း ဢၼ်တီႈႁဝ်းလႆႈမႃးပဵၼ်ၽဝၵူၼ်းယူႇၼႆႉ။ မိူဝ်ႈပဵၼ်ၸိူင်ႉၼၼ်မႃး ပေႃးၼႆၸိုင် ႁဝ်းလူဝ်ႇလႆႈဝူၼ်ႉႁၼ်ထိုင် ၵူၼ်းမၢင်ၸိူဝ်းၶဝ်ၼႆႉ ယႃႇဝႃႈတေႁၢင်ႈလီဢႃႈ တိၼ်ၵေႃႈယင်းဢမ်ႇမီး မိုဝ်းၵေႃႈယင်းဢမ်ႇမီး ဢင်ႇၵႃႇလၵ်ႉၶၼႃႇတူဝ်ၸဝ်ႈၵဝ်ႇၵေႃႈ ဢမ်ႇတဵမ်ထူၼ်ႈ။ ပေႃးႁဝ်းၵႂႃႇတႅၵ်ႈၼိူင်းတူၺ်းၵူၼ်းၸိူင်ႉၼၼ် ပေႃးၼႆၸိုင် လႆႈဝႃႈ ၽဝႁဝ်းၼႆႉ လီသေၶဝ်တင်းၼမ်။ မိူဝ်ႈဝႃႈႁဝ်းဢမ်ႇလႆႈယိပ်းၽူင်းၶႅမ်ႉၶႅမ်ႉ ႁဝ်းဢမ်ႇမီးၽူင်းၶႅမ်ႉၶႅမ်ႉ မိူၼ်ပိူၼ်ႈၼၼ်ႉ ႁဝ်းၵႆႉၸႂ်လဵၵ်ႉယူႇ။ တူဝ်ပႆႇၸႂ်လဵၵ်ႉၼၼ်ႉ ႁဝ်းလူဝ်ႇလႆႈဝူၼ်ႉထိုင်ဝႃႈ မၢင်ၸိူဝ်းၼႆႉ ယႃႇဝႃႈတေလႆႈယိပ်းၽူင်းၶႅမ်ႉၶႅမ်ႉ ၽူင်းၵူၺ်းၵေႃႈ ယင်းဢမ်ႇမီးၵေႃႈမီး။ မိူဝ်ႈႁဝ်းတိုၵ်ႉၸႂ်လဵၵ်ႉဝႃႈ လႆႈယူႇၵေႃႉလဵဝ် ဢမ်ႇမီးပေႃႈမီးမႄႈ ဢမ်ႇမီးၵူၼ်းႁိမ်းၸမ်ႁဝ်း ဢမ်ႇမီးၵူၼ်းၼႂ်းၼႃႈႁိူၼ်းယဝ်ႉၼႆသေ ၵႆႉၸႂ်ဢမ်ႇလီယူႇ။ ပေႃးၼၼ် ႁဝ်းၵႂႃႇဝူၼ်ႉတူၺ်း လုၵ်ႈဢွၼ်ႇဢၼ်တေဢမ်ႇမီးပေႃႈမႄႈသေ လႆႈၵႂႃႇယူႇတီႈႁူင်းႁဵၼ်းၽၢၼ်ပေႃႈမႄႈၼၼ်ႉ ယႃႇဝႃႈၼႃႈပီႈၼွင်ႉလႃႈ ၼႃႈပေႃႈမႄႈၵူၺ်းၵေႃႈ ယင်းဢမ်ႇႁၼ်။ ဢၼ်ႁဝ်းၵႆႉလၢတ်ႈဝႃႈ ဢမ်ႇမီးငိုၼ်းမီးၶမ်း ၵႆႉၼႃႈလဵၵ်ႉ ယဝ်ႉၵေႃႈ ၵႆႉၸႂ်ဢမ်ႇလီယူႇၼၼ်ႉ ႁဝ်းၵႂႃႇဝူၼ်ႉတူၺ်းၶိုၼ်း မၢင်ၸိူဝ်းၼႆႉ လႆႈၵႂႃႇႁႃယွၼ်းၵိၼ် လႆႈၵႂႃႇသွၵ်ႈၵိၼ်ၸွမ်းၵူၺ်း ယူႇယုၵ်ႉၵူႈၵေႃႈမီး။ တႃႇႁဝ်းၵုမ်ႇလၢတ်ႈဝႃႈ ႁဝ်းဢမ်ႇမီးသင် ႁဝ်းဢမ်ႇတဵမ်ထူၼ်ႈသင်သေ ႁႃတၢင်းၽိတ်းၸဝ်ႈၵဝ်ႇယူႇၼၼ်ႉ တႃႇႁဝ်းဝူၼ်ႉဝႃႈ တေႁဵတ်းႁိုဝ်သေ ႁႂ်ႈၵဝ်ပေႃးလႆႈမီး၊ တေႁဵတ်းႁိုဝ်သေ ႁႂ်ႈၵဝ်ပေႃးလႆႈလီလႆႈပဵၼ်၊ တေႁဵတ်းႁိုဝ်သေ ႁႂ်ႈပေႃးလႅၵ်ႈလၢႆႈၽဝၵဝ်ၵႂႃႇ။ တႃႇႁဝ်းဝူၼ်ႉၸိူင်ႉၼၼ် တေႁဵတ်းႁႂ်ႈၽဝႁဝ်းလႆႈလီလႆႈပဵၼ်မႃးယူႇ။ ယႃႇပေၸႂ်တူၵ်းသင် ႁဝ်းတေႃႇသူႈလႆႈ။ ႁဝ်းဢမ်ႇတဵမ်ထူၼ်ႈ ႁဝ်းၶတ်းၸႂ်ႁႂ်ႈတဵမ်ထူၼ်ႈလႆႈ။ ႁဝ်းဢမ်ႇမီး ႁဝ်းႁဵတ်းႁႃႁႂ်ႈမီးမႃးလႆႈ။ ႁဝ်းဢမ်ႇပဵၼ် ႁဝ်းၶတ်းၸႂ်ႁဵတ်းႁႂ်ႈပဵၼ်မႃးလႆႈ။ ဢေႃႈၶႃႈ ဝူၼ်ႉဝႃႈ ၶလိပ်ႉဢၼ်ၼႆႉ တေပၼ်တၢင်းႁူႉပီႈၼွင်ႉၶဝ် သေၼၼ်ႉယူႇ။ ၸဝ်ႈႁဝ်းသွင်တၢၼ်း မႂ်ႇသုင်ၵူႈၵေႃႉၶႃႈ။